ပေႃးၵဝ်ၸဝ်ႈပႆၼိူဝ်သဵၼ်ႈတၢင်းလီၼၼ်ႉလႆႈၵေႃႈ ၵူၼ်းၼႂ်းလေႃးၵႃႉလူင်ၼႆႉၵေႃႈ တေပႆၼိူဝ်သဵၼ်ႈတၢင်းလီၼၼ်ႉလႆႈယူႇ။ ဢၼ်ယၢပ်ႇသေပိူၼ်ႈတႄႉ မိူဝ်ႈၵဝ်တေလႆႈတြႃးၼၼ်ႉ လေႃးၽ တေႃးသ မေႃးႁ လွင်ႈၶႂ်ႈလႆႈၶႂ်ႈပဵၼ်ၸိူဝ်းၼႆႉ ပဵၼ်မႃးၼႂ်းဢႃႇယုင်ႇၵဝ်ၸဝ်ႈတင်းၼမ်။ ၵူၺ်းၵႃႈ ၵဝ်ၸဝ်ႈဢမ်ႇသၼ်ႇဝႆ၊ ၵဝ်ၸဝ်ႈၼိမ်ဝႆႉ၊ ၵဝ်ၸဝ်ႈတႅပ်းတတ်းသဵၼ်ႈၸႂ်ယဝ်ႉ ဝႃႈၵဝ်တေယွမ်းတၢႆ ဢမ်ႇၼၼ် ႁႂ်ႈလႆႈတြႃးဢၼ်သုင်သုတ်း။ ၵမ်းလိုၼ်းသုတ်းၵေႃႈ ၵဝ်ၸဝ်ႈလႆႈႁပ်ႉ လွင်ႈၵတ်းယဵၼ်ဢၼ်သုင်သုတ်း။ ဢေႃႈ ၽြႃးပဵၼ်ၸဝ်ႈတီႈၶႃႈ၊ သွၼ်ပၼ်ၶႃႈတပႄး ပႆၼိူဝ်သဵၼ်ႈတၢင်းၼႆႉသေၵမ်း။ ဢၼ်မတ်ႉဝႆႉသၽႃႇဝၼႆႉ ပဵင်းတၢၼ်ႇမႆႈၵုၺ်ၵူၺ်း။ ႁဝ်းတူၺ်းဢမ်ႇႁၼ်မိူၼ်ၶၢဝ်းယၢမ်း ၵူၺ်းၵႃႈမီးၽွၼ်းလီၽွၼ်းၸႃႉ။ ပေႃးဝႃႈၸဝ်ႈမီးတၢင်းလီၼႆၸိုင် ၶၢဝ်းယၢမ်းၼၼ်ႉ တေၸွႆႈယုၵ်ႉယွင်ႈၸဝ်ႈ ၼႂ်းၽဝၸဝ်ႈၵႂႃႇ ၵူႈၸၢတ်ႈၵူႈပၢၼ်။ ဢမ်ႇဝႃႈၸၢတ်ႈလႂ်ၵေႃႈယဝ်ႉ မၼ်းၸၢင်ႈသူင်ႇၸဝ်ႈႁႂ်ႈထိုင်ၼိပ်ႉပၢၼ်ႇလႆႈဢိူဝ်ႈ။ ၵူၺ်းၵႃႈ ၼႂ်းတၢင်းဢၼ်ပိူင်ႈၵၼ် သင်ၸဝ်ႈၵုမ်ႇႁဵတ်းလွင်ႈႁၢႆႉၵူၺ်း မၼ်းၵေႃႈတေမတ်ႉဢဝ်ၸဝ်ႈ ၵႂႃႇထႅင်ႈလၢႆၸၢတ်ႈလၢႆပၢၼ်။ မၼ်းတေသိုပ်ႇလၢၵ်ႈဢဝ်ၸဝ်ႈၵႂႃႇတိၵ်းတိၵ်း။ သင်ၵိုတ်းၵၢၼ်ဢၵုသူဝ်ႇ လႄႈၵိုတ်းၼိမ် မိူၼ်ၸိူင်ႉၼင်ႇၸဝ်ႈတေႃႈလဵဝ်ၼႆႉၸိုင် ပေႃးၼိမ်ယဝ်ႉ ၸဝ်ႈၸင်ႇတေလႆႈထူပ်း လွၼ်ႉၵႅၼ်ႇထမ်းတြႃးတီႈၼႂ်းတူဝ်။ ၸဝ်ႈတေဢမ်ႇၶီ ၸဝ်ႈတေဢမ်ႇသိူဝ်း၊ မၼ်းတေယႃႉလႆႈတူင်ႇၵၢမ်ႇမႆႈၵုၺ် ဢၼ်ၸဝ်ႈႁဵတ်းမႃးတင်းသဵင်ႈၼၼ်ႉဢိူဝ်ႈ။ ၵမ်းၼၼ်ႉ ၸဝ်ႈၵေႃႈၸင်ႇတေၶဝ်ႈထိုင်လွင်ႈတႄႉဢၼ်သုင်သုတ်း။